ႁဝ်းၵႂႃႇတူၺ်းလွင်ႈဢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ ၸွႆႈထႅမ်မႃးဢိတ်းၼိုင်ႈၵွၼ်ႇ ဢၼ်ၸွႆႈထႅမ်တီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၶႃႈဢေႃႈ။ မုၵ်ႉၸုမ်းၸၢဝ်းၶိူဝ်းတႆး လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢဝ်ငိုၼ်းတွင်းၸွႆႈထႅမ်တပ်ႉသိုၵ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႆၶႃႈဢေႃႈ။ ယိူင်းဢၢၼ်း ႁႂ်ႈလႆႈပဵၼ်လွင်ႈၵမ်ႉၸွႆႈၼႂ်းၵၢၼ်ၸိူဝ်ႉၸၢတ်ႈၼႆသေ မုၵ်ႉၸုမ်းၸၢဝ်းၶိူဝ်းတႆး ပီႈၼွင်ႉ လႄႈတင်းပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်မီးဝႆႉတီႈတၢင်းမိူင်းထႆးၶႃႈဢေႃႈ ဢဝ်ငိုၼ်းတွင်းၸွႆႈထႅမ်ပၼ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 12 ပူၼ်ႉမႃး မိူဝ်ႈဝႃးၼႆႉၶႃႈဢေႃႈ လိူၼ် 8 မႂ်ႇ 4 ၶမ်ႈၼႆႉၶႃႈ မုၵ်ႉၸုမ်းၸၢဝ်းၶိူဝ်းတႆး လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ဝႆႉတီႈမိူင်းထႆးၼၼ်ႉၶႃႈ ဢဝ်ငိုၼ်းထႆး 43,158 ဝၢတ်ႇၶႃႈၼေႃႈ ၸွႆႈထႅမ်ပၼ်တီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈဢေႃႈ။ ယဝ်ႉထႅင်ႈတွၼ်ႈၼိုင်ႈၵေႃႈ မိူဝ်ႈၼႂ်းဝၼ်းထီႉ 10 ပူၼ်ႉမႃးၼၼ်ႉၶႃႈ မိူဝ်ႈလိူၼ် 8 မႂ်ႇ 2 ၶမ်ႈၼၼ်ႉၶႃႈၼေႃႈ ၼၼ်ႉၵေႃႈ ၼင်ႇႁိုဝ်ပေႃးတေပဵၼ်ငိုၼ်းတႃႇသိုဝ်ႉၶိူင်ႈၵမ်ႉၵႅမ်ၵူႈလွင်ႈလွင်ႈ ၼႂ်းတပ်ႉသိုၵ်းၼႆလႄႈ ပေႃႈမႄႈၵူၼ်းမိူင်းၼႂ်းၸႄႈဝဵင်းမူႇၸေႊ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈသဵင်ၶႃႈၼေႃႈ ၸုမ်းၼိုင်ႈၶႃႈ မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ငိုၼ်းမၢၼ်ႈ 500,000 ပျႃး ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇမိူၼ်ၵၼ်ၼႆၶႃႈ။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယၢင်ႇထိုင် တီႈၽူႈမီးၼမ်ႉၸႂ်ၸေႇတၼႃႇလီႁဝ်းၶႃႈၵူႈၵေႃႉသေ ၸင်ႇလႆႈတႅမ်ႈတၢင်ႇၶိုၼ်ႈမႂ်ႇယွင်ႈယေႃး ႁႂ်ႈပဵၼ်တီႈမၢႆတွင်းၵိုၵ်းပိုၼ်းၵႂႃႇယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလီ တီႈပေႃႈမႄႈၵူၼ်းမိူင်းႁဝ်းၶႃႈ ၸွႆႈထႅမ်မႃး တီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢမ်ႇဝႃႈယူႇတီႈငဝ်ႈၸိုင်ႈလွႆတႆးလႅင်းၵေႃႈလီ ဢမ်ႇဝႃႈယူႇၼႂ်းၼႃႈသိုၵ်းၵေႃႈယဝ်ႉၼႆၶႃႈဢေႃႈ။